မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉ တႆးၵေႃႉႁၵ်ႉ တီႈႁၵ်ႉလႄႈၼပ်ႉထိုဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉၶဝ်ၶႃႈ။ မိူဝ်ႈၼႆႉတႄႉ ၵေႃႈပီႈၼွင်ႉႁဝ်း ၵူၼ်းၸိူဝ်းပဵၼ်ၵူၼ်းသထေးၶဝ်ၼၼ်ႉ ၶဝ်မႃးယွၼ်းႁႂ်ႈလုင်းသြႃႇ ဢွၵ်ႇမႃးလၢတ်ႈပၼ် တူဝ်တီႈမီးငိုၼ်းတႄႉတႄႉ ၶဝ်မႃးယွၼ်းႁႂ်ႈလုင်းသြႃႇ ဢွၵ်ႇမႃးလၢတ်ႈပၼ် တူဝ်တီႈမီးငိုၼ်းတႄႉတႄႉ ႁႂ်ႈမီးငိုၼ်းတႄႉတႄႉ ၶဝ်တေၵႂႃႇသိုဝ်ႉႁင်းၵူၺ်းၶဝ်ၼႃႇ။ လုင်းသြႃႇဝႃႈ လႆႈ ၵမ်းတေဢွၵ်ႇမႃးလၢတ်ႈပၼ် ပေႃးတၼ်းဢဝ်ၼႆ ၵေႃႈလႆႈႁပ်ႉပၢၵ်ႇဝႆႉ။ မိူဝ်ႈၵၢင်ဝၼ်းၶဝ်ၸဝ်ႈထူဝ်းမႃး မိူဝ်ႈၵၢင်ဝၼ်းၶဝ်သိုပ်ႇသၢႆမႃး လုင်းသြႃႇသမ်ႉတၼ်းၼႃႇ ပီႈၼွင်ႉမႃးတႆႈတဵၼ်းၼမ် ၵူၼ်းမႃးတႆႈတဵၼ်းတႄႉဢၢင်ႈၵေႃႈၼမ် ၵွပ်ႈပိူဝ်ႈၸိူင်ႉၼၼ်လႄႈ လုင်းသြႃႇဢမ်ႇတၼ်း ၵေႃႈလႆႈႁပ်ႉပၢၵ်ႇဝႆႉဝႃႈ မိူဝ်ႈၼႆႉတေလၢတ်ႈၼႄၼႆၵေႃႈ မိူဝ်ႈၼႆႉၵေႃႈဢွၵ်ႇမႃးလၢတ်ႈဢဝ်ၼႃႇ ၸိူဝ်းပဵၼ် လဝ်းပၢၼ်းတႆးၼႃႇ လဝ်းပၢၼ်းတႆး သထေးလူင်ၼႃႇ သူၸဝ်ႈပဵၼ်သထေးလူင် တေၵႂႃႇသိုဝ်ႉႁင်းၵူၺ်းၼႃႇ ၵမ်ႈၽွင်ႈၵႂႃႇသိုဝ်ႉတွင်ႇၵျီး ၵမ်ႈၽွင်ႈၵႂႃႇသိုဝ်ႉယၢင်ႇၵုင်ႇ လၢတ်ႈၼႄတူဝ်မီးငိုၼ်းမၼ်းၼႃႇ ၶဝ်တေၵႂႃႇသိုဝ်ႉ ၶဝ်ဝႃႈ တီႈယၢင်ႇၵုင်ႇၼႆႉၵႃႈၼႃႇ လုင်းသြႃႇၼေႃႈ ၵႃႈၼႃႇ လုင်းသြႃႇတႅမ်ႈပၼ် ဢၼ်ၼဵတ်းၼဵတ်းမၼ်း သွင်သၢမ်တူဝ်ၵေႃႈလႆႈဝႃႈၼေႃႈ။ ပေႃးႁူႉဢၼ်ၼဵတ်းၼဵတ်းၵေႃႈ ႁဝ်းတေၵႂႃႇသိုဝ်ႉႁင်းၵူၺ်းၵူၺ်း၊ ႁဝ်းတေၵႂႃႇသိုဝ်ႉယၢင်ႇၵုင်ႇၼႃႇ၊ ၵမ်ႈၽွင်ႈၵေႃႈ ၵႂႃႇသိုဝ်ႉတွင်ႇၵျီး၊ ၶဝ်တေၵႂႃႇလိူၵ်ႈသိုဝ်ႉႁင်းၵူၺ်း။ ယွၼ်းႁႂ်ႈလုင်းသြႃႇဢွၵ်ႇမႃးလၢတ်ႈပၼ်ၼႃႇ။ မိူဝ်ႈၼႆႉၵေႃႈ ပေႃႈမႄႈပီႈၼွင်ႉၼႂ်းမိူင်းထႆးၵေႃႈ လႆႈတူၺ်းၸွမ်း၊ ၼႂ်းမိူင်းတႆးၵေႃႈ လႆႈတူၺ်းၸွမ်း တူၺ်းၸွမ်းၵၼ်ၶႃႈၼေႃႈ။ ဢၼ်ၼႆႉတႄႉ မၢႆၽူင်း မီးငိုၼ်းတႄႉၶႃႈၼႃႇ၊ မီးငိုၼ်းတႄႉတႄႉ။ ၵူၼ်းၸၢႆးၼႆႉ လူဝ်ႇမီးၸိူင်ႉၼႆၵူႈၵေႃႉ၊ ၵူၼ်းၸၢႆးၼႆႉၼႃႇ ၵူၼ်းၸၢႆးၼႆႉ လူဝ်ႇမီးၸိူင်ႉၼႆၵူႈၵေႃႉၵေႃႉၼႃႇ။ ပေႃးပဵၼ်ၵူၼ်းၸၢႆး ဢၼ်တေပဵၼ်သထေး ဢၼ်တေပဵၼ်ပေႃႈလဵင်ႉပိူၼ်ႈ ဢၼ်တေပဵၼ်ႁူဝ်ၼႃႈပိူၼ်ႈ ဢၼ်တေပဵၼ်ၽူႈၼမ်းပိူၼ်ႈ ပေႃးဢဵၼ်းဢၼ်တေပဵၼ်ယႂ်ႇ ပေႃးဢဵၼ်းဢၼ်သုင်ယူႇၵေႃႈ တွင်ႈမီးၵူႈၵေႃႉ ၵူၼ်းၸၢႆးၼႆႉၼႃႇ၊ ၵူၼ်းၸၢႆးၼႆႉ လူဝ်ႇမီးၵူႈၵေႃႉၼႆႉ။ ဢၼ်ၼႆႉၼႃႇ တူၺ်းၵၼ်ၼႆႉၼႃႇ ၵူၼ်းၸၢႆးၼႆႉၼႃႇ 919 ၼႆႉ လူဝ်ႇမီးၵူႈၵေႃႉ 919 919 ၼႃႇ လူဝ်ႇမီးၵူႈၵေႃႉၵေႃႉၶႃႈ 919 919 ၼႆႉ ၵူၼ်းၸၢႆးႁဝ်း လူဝ်ႇမီးၵူႈၵေႃႉ 919 လႄႈၵေႃႈ 35 ၼႃႇ 35။ လၢတ်ႈၼႄ လဝ်းပၢၼ်းတႆးၵွၼ်ႇၼႃႇ၊ ပိူၼ်ႈထၢမ်ဝႆႉ တႄႇမိူဝ်ႈၵၢင်ဝၼ်း ပိူၼ်ႈတေပႂ်ႉမွင်းတူၺ်းၼေႃႈ။ တိဝ်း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  ဢွၵ်ႇမႃးယဝ်ႉၶႃႈ ဢွၵ်ႇမႃးယဝ်ႉၶႃႈ။ ၼႆႉ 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 တူၺ်းၶႃႈလႄႈၼႃႇ။ တူၺ်းဢဝ်ႁင်းၵူၺ်းလႃႈၼႃႇ။ ၼႃႇ ပေႃးတူၺ်း မၢင်ၵေႃႉဝႃႈ ႁၼ်ပဵၼ်ၽူၼ် လုင်းသြႃႇတေဢၢၼ်ႇၼႄသူၵႃႈၼႃႇ။ ပေႃးဝႃႈႁၼ်ပဵၼ်ၽူၼ်ၵေႃႈ လုင်းသြႃႇတေဢၢၼ်ႇၼႄ သူတႅမ်ႈဝႆႉၼႃႇ။ 098 ၼႃႇ 098 789 ၼႃႇ 098 789 လႄႈၵေႃႈ တေႃႇၵႂႃႇတၢင်းၼႃႈ တူဝ်မီးငိုၼ်း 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 ထႅင်ႈသၢမ်ၵူႈ ယဝ်ႉၵေႃႈ ပၢႆႁႂ်ႈပဵၼ်ႁႃႈၼႃႇ ပၢႆႁႂ်ႈပဵၼ်ႁႃႈ ယဝ်ႉၵေႃႈ 099 ၼႃႇ 789 တေႃႇၵႂႃႇတူဝ်မီးငိုၼ်းထႅင်ႈသၢမ်ၵူႈ လႄႈၵေႃႈတူဝ်ႁႃႈၼႃႇ လႄႈၵေႃႈ 094 094 789 လႄႈၵေႃႈတေႃႇၵႂႃႇ ပၢႆႁႂ်ႈပဵၼ်ႁႃႈ 088 လႄႈၵေႃႈ 789 ပၢႆႁႂ်ႈပဵၼ်ႁႃႈၼႃႇ။ 096 8789 တေႃႇတူဝ်မီးငိုၼ်းထႅင်ႈ လႄႈၵေႃႈ 65 ၼႃႇ။ 098 789 လႄႈၵေႃႈ တေႃႇၵႂႃႇတူဝ်မီးငိုၼ်းမၼ်းထႅင်ႈသၢမ်ၵူႈ လႄႈၵေႃႈ 65 ၼေႃႈ လႄႈၵေႃႈ 8789 919 65 ၼႃႇ လႄႈၵေႃႈ 8789 8789 69 19 65 ၼေႃႈ လႄႈၵေႃႈ တေႃႇၵႂႃႇထႅင်ႈ 8789 69 1956 လႄႈၵေႃႈ တေႃႇၵႂႃႇထႅင်ႈ 8789 69 995 ၼႃႇ လႄႈၵေႃႈ တေႃႇၵႂႃႇထႅင်ႈ 8789 399 ၼႃႇ လႄႈၵေႃႈ တေႃႇၵႂႃႇထႅင်ႈ 8789 699 699 ၼႃႇ လႄႈၵေႃႈ တေႃႇၵႂႃႇထႅင်ႈ 8789 599 8789 499 8789 199 8789 399 8789 259 8789 2995 ၼႃႇ 2995 8789 8789 2965 ၼႃႇ ၼႆဢႃႇ ၼႃႇ။ မိူဝ်ႈၵၢင်ဝၼ်းၼႆႉ ၸုမ်းၵူၼ်းမီး ၸုမ်းၵူၼ်းမီးငိုၼ်းၼမ်ၶဝ် သိုပ်ႇၽူင်းမႃးႁႃလုင်းသြႃႇ ၶဝ်ယူႇတၢင်းမိူင်းႁဝ်းပုၼ်ႉ ၶဝ်တေၵႂႃႇသိုဝ်ႉတီႈယၢင်ႇၵုင်ႇ ၶဝ်တေသိုဝ်ႉတွင်ႇၵျီး ၶဝ်တေသိုဝ်ႉၵေႃႉလဵဝ်ၶဝ် ႁႂ်ႈလုင်းသြႃႇဢွၵ်ႇမႃးလၢတ်ႈပၼ် တူဝ်ဢၼ်ၼဵတ်းၼဵတ်းမၼ်းၼႃႇ တူဝ်ၼဵတ်းၼဵတ်းမၼ်း မိူဝ်ႈၼႆႉမႃးလၢတ်ႈတူဝ်ၼဵတ်းၼဵတ်းၼႃႇ သူးတွင်းႁႂ်ႈသူၸဝ်ႈပဵၼ်သထေးလူင်ၼႃႇ ႁႂ်ႈပဵၼ်သထေးလူင် ႁႂ်ႈမီးငိုၼ်းၼမ်ၼမ် ႁႂ်ႈတင်ႈၵုမ်ႇပၼီႇလႆႈၼႃႇ ႁႂ်ႈတင်ႈပေႃႇရိသတ်းလႆႈ ႁႂ်ႈမီးငိုၼ်းၼမ်ၼမ်ၼႃႇ။ ပေႃးသူၸဝ်ႈလႆႈၸႂ်ႉမၢႆၽူင်းၼႆ ၼႃႈႁိူၼ်းသူၸဝ်ႈၵေႃႈ သပၢႆးသပၢႆး၊ ၼႃႈႁိူၼ်းသူၸဝ်ႈၵေႃႈ ၶျၢမ်းသႃႇၶျၢမ်းသႃႇ၊ ပီႈၼွင်ႉသူၸဝ်ႈၵေႃႈ ၶျၢမ်းသႃႇ၊ ၵူၼ်းႁူႉၸၵ်းသူၸဝ်ႈၵေႃႈ ၶျၢမ်းသႃႇ၊ တပႄးတပၢၼ်းသူၵေႃႈ ၶျၢမ်းသႃႇ၊ လုၵ်ႈလုၵ်ႈလၢၼ်လၢၼ်သူၵေႃႈ ၶျၢမ်းသႃႇ၊ ၵူၼ်းဝၢၼ်ႈၵူၼ်းၼႃးသူၵေႃႈ ႁၼ်ၸွမ်း ႁူႉၸွမ်း။ ပေႃးပဵၼ်သထေးမႃးၵေႃႈ ဝႆႉၸႂ်ၵႂၢင်ႈၵႂၢင်ႈ ဝႆႉၸႂ်လီလီ ဝႆႉၸႂ်ယၢဝ်းယၢဝ်း ဝႆႉၸႂ်မဵတ်ႉတႃႇတြႃး ၽဵင်ႇၽဵင်ႇပဵင်းပဵင်း ၸွႆႈႁႂ်ႈပိူၼ်ႈလႆႈၵျေႃႇၸွမ်းႁဝ်း ၸွႆႈႁႂ်ႈပိူၼ်ႈလႆႈလီၸွမ်းႁဝ်း ၸွႆႈႁႂ်ႈပိူၼ်ႈလႆႈလၵ်ႉၸွမ်းႁဝ်း ၸွႆႈႁႂ်ႈပိူၼ်ႈလႆႈလႅတ်းၸွမ်းႁဝ်း ၸွႆႈႁႂ်ႈလႆႈ ၵူၼ်းဝၢၼ်ႈၵူၼ်းၼႃး လႆႈၶိုၼ်ႈပဵၼ်သထေးမိူၼ်ႁဝ်းၼႃႇ။ ယႃႇပေၸႂ်ၵူတ်ႉ။ သထေးၼႆႉ ၵမ်းပေႃးၸႂ်ၵူတ်ႉၼႆႉ ပရမီး ပရမီးၼႃႇ မီးငိုၼ်းမီးၶမ်းမီးဢမ်းၼၢတ်ႈ သမ်ႉၸႂ်ႉၵူၼ်းဝၢၼ်ႈၵူၼ်းၼႃး မႃးႁဵတ်းပၼ်ၵၢၼ်တင်းဝၼ်းတင်းဝၼ်း သမ်ႉပၼ်ၵႃႈႁႅင်းပေႃးပေႃး ပေႃးၼႆၼႆႉ ၶႅမ်ႉၼႃႇ မၼ်းၶႅမ်ႉ။ ပေႃးသူၸဝ်ႈပဵၼ်သထေးၵေႃႈ သူၸဝ်ႈၵေႃႈ ဝႆႉၸႂ်မဵတ်ႉတႃႇတြႃး ႁွင်ႉၵူၼ်းဝၢၼ်ႈၵူၼ်းၼႃး မႃးႁဵတ်းပၼ်ၵၢၼ်ၵေႃႈ ပၼ်ၵႃႈႁႅင်းသုင်သုင်ၼႃႇ ပၼ်ၵႃႈႁႅင်းသုင်သုင် ႁႂ်ႈၵူၼ်းၽၢၼ်ၸိူဝ်းၼၼ်ႉ လႆႈၵိၼ်ၸွမ်း လႆႈၼုင်ႈၸွမ်း လႆႈလူႇၸွမ်း လႆႈၵျေႃႇၸွမ်း ပိုင်ႈပႃႇရမီႇသူၸဝ်ႈၼႃႇ ၼႃႇ။ သူၸဝ်ႈမႃးယွၼ်းမၢႆၽူင်းသထေး တီႈလုင်းသြႃႇၶူးမိူင်းလီ လုင်းသြႃႇၶူးမိူင်းလီ လၢတ်ႈပၼ်သူၸဝ်ႈယဝ်ႉ သူၸဝ်ႈၵႂႃႇသိုဝ်ႉ သူၸဝ်ႈမီးႁႅင်းငိုၼ်းၼမ် သူၸဝ်ႈၵႂႃႇသိုဝ်ႉၸႂ်ႉ။ ၵူၺ်းၵႃႈ လုင်းသြႃႇၶိုၼ်းယွၼ်းသူ ပေႃးသူၸဝ်ႈပဵၼ်သထေးလူင်ယဝ်ႉ ယူႇၼႂ်းမိူင်းတႆးၼႃႇ ယႃႇပေပၢႆႈၵႂႃႇၼွၵ်ႈမိူင်းၼႃႇ ယူႇမိူင်းတႆးႁဝ်းၼၼ်ႉလႃႈ။ ပူၵ်းပွင်ၵူၼ်းမိူင်းတႆးႁဝ်း ၵေႃႇသၢင်ႈဝၢၼ်ႈမိူင်းႁဝ်း ဝၢၼ်ႈဝဵင်းႁဝ်း ႁႂ်ႈႁိူဝ်ႈႁိူင်းပိူင်းသႂ် ၵႂႃႇတၢင်းလႂ် သဵၼ်ႈတႃႈသၢႆတၢင်း ႁႂ်ႈလႆႈသိုဝ်ႇယၢင် မိူၼ်ၼင်ႇမိူင်းထႆးၼႆႉၼႃႇ ၼႃႇ ၵႂႃႇတၢင်းလႂ်ၵေႃႈ လႆႈသိုဝ်ႇယၢင် မိူၼ်မိူင်းထႆး သဵၼ်ႈတၢင်းသိုဝ်ႇယၢင် ႁေႃႈၵႃးၵႂႃႇတၢင်းလႂ်ၵေႃႈ ၽူၼ်မူၵ်းၵေႃႈ ဢမ်ႇၽုၵ်ႇႁူဝ် ႁူင်းႁဵၼ်းၵေႃႈၶႅမ်ႉ ႁူင်းယႃၵေႃႈၶႅမ်ႉ သဵၼ်ႈတၢင်းၵေႃႈၶႅမ်ႉၼႃႇ။ ၸိူင်ႉၼႆၵေႃႈ ပေႃးပဵၼ်သထေးမႃး ငိုၼ်းၶမ်းယႃႇပေဢဝ်ၵႂႃႇၽၢၵ်ႇၼွၵ်ႈမိူင်းၼႃႇ။ ၵမ်ႈၽွင်ႈပဵၼ်သထေး ဢဝ်ၵႂႃႇၽၢၵ်ႇမိူင်းဢမေႇရိၵႃးဝႃႈ၊ ၵမ်ႈၽွင်ႈဢဝ်ၵႂႃႇၽၢၵ်ႇမိူင်းၵွၵ်ႇဝႃႈ၊ ဢမ်ႇတူဝ်ႈၽၢၵ်ႇ။ ပေႃးမီးမႃးၵေႃႈ သၢင်ႈမိူင်းတႆးႁဝ်း ပူၵ်းပွင်ၽဝၵူၼ်းမိူင်း ႁႂ်ႈၵူၼ်းမိူင်းတႆးႁဝ်းလူႉ ႁႂ်ႈၵူၼ်းမိူင်းတႆးႁဝ်းလႆႈပဵၼ်သထေးၼမ်ၼမ်၊ ႁႂ်ႈပဵၼ်သထေးလူင်ၼမ်ၼမ်၊ ႁႂ်ႈလႆႈႁဵၼ်းပိင်ႇၺႃႇ၊ ႁႂ်ႈမီးႁူင်းႁဵၼ်းၶႅမ်ႉၶႅမ်ႉ၊ ႁႂ်ႈမီးၶူးၶႅမ်ႉၶႅမ်ႉ၊ ႁႂ်ႈလႆႈႁူင်းႁဵၼ်းလီလီ မီးၶူးလီလီ၊ ႁႂ်ႈလႆႈမီးႁူင်းယႃလီလီ မီးယႃၶိုတ်းၵၢပ်ႈ မီးႁူင်းယႃၶိုတ်းၵၢပ်ႈ မီးၶိူင်ႈမႆႉၶိူင်ႈမိုဝ်း ၶိူင်ႈၸႂ်ႉၶိူင်ႈတိုဝ်းၶိုတ်းၵၢပ်ႈ ၼႃႇ မီးသဵၼ်ႈတၢင်းသိုဝ်ႇယၢင် ၸွတ်ႇတူဝ်ႈဝၢၼ်ႈတူဝ်ႈမိူင်း ၼႃႇ ယွၼ်းၸိူင်ႉၼႆၵူၺ်း ၼႃႇ။ ၵူၼ်းမိူင်းၵေႃႈၵျေႃႇ ၵႂႃႇတၢင်းလႂ်ၵေႃႈ ၶီႇၵႃးၵေႃႈ ဢမ်ႇလႆႈၺႃးၽူၼ်မူၵ်ႉ။ မိူဝ်ႈလဵဝ်ၼႆႉ ၶွင်ဝၢၼ်ႈႁဝ်းၼႆႉ ၵႂႃႇၶၢဝ်းႁိုဝ်ၵေႃႈ လူမ်ႇဢုင်၊ ၵႂႃႇၶၢဝ်းႁႅင်ႈၵေႃႈ ၽူၼ်ၽုၵ်ႇႁူဝ်။ ဢလူဝ်းဢိူၺ်း သဵၼ်ႈတၢင်းၼႆႉ ပဵၼ်ၵႃႈၶီႈၽုၼ်ႇၶီႈသၢႆး။ ပီႈၼွင်ႉၵူၼ်းမိူင်းတႆးႁဝ်း ယူႇတင်းပီတင်းၸၢတ်ႈ ဢလူဝ်း လူဝ်း လူဝ်း ဢဵတ်းလူၵျႃႉ ဢဵတ်းလူၵူၼ်းမိူင်းတႆးႁဝ်းၵျႃႉၼႃႇ။ ႁဝ်းတႄႉ ႁဝ်းမႃးယူႇမိူင်းထႆးၼႆႉ ၶိုၼ်ႈယႂ်ႇမႂ်ႇသုင် သဵၼ်ႈတႃႈသၢႆတၢင်းလီဝႃႈလီ ၵႂႃႇတၢင်းလႂ်ၵေႃႈ သမ်ႉပေႃးလိူမ်ႈဢွင်ႇဢွင်ႇဝႆႉ။ ၶီႇၵႃးၵႂႃႇၵေႃႈ ဢမ်ႇမီးၽူၼ်မူၵ်ႉ၊ ၽူၼ်မႃးၵေႃႈ ဢမ်ႇမီးဢုင်။ လုင်းသြႃႇမိူဝ်းလႄႇဝၢၼ်ႈႁဝ်းမႃးၼႆႉ လုင်းသြႃႇမိူဝ်းလႄႇဝၢၼ်ႈႁဝ်းမႃးၼႆႉ ဢူၺ်း ၶၢဝ်းႁိုဝ်ၵေႃႈဢုင် ၼႃႇ ၶၢဝ်းႁိုဝ်ၵေႃႈဢုင်၊ ၶၢဝ်းႁိုဝ်ၶၢဝ်းၽူၼ်ၵေႃႈ တၢင်းမိုၼ်ႈတၢင်းဢုင်၊ ပေႃးၶၢဝ်းလႅတ်ႇမႆႈသမ်ႉ ၶီႈၽုၼ်ႇ ၽုၼ်ႇမူၵ်ႉၼႆႉ ၼမ်။ ၸဝ်ႈ သူးတွင်းႁႂ်ႈၸဝ်ႈလီၽီမျၢတ်ႈ၊ သူးတွင်းႁႂ်ႈၶုၼ်ၽီၼၢင်းၽီ ၶုၼ်ၽီၶုၼ်သၢင်ၸဝ်ႈၵျေးၸူး ယွၼ်းပိုင်ႈၵုင်ႇ ၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈ၊ ယွၼ်းပိုင်ႈၵုင်ႇ ၸဝ်ႈထွတ်ႈၸဝ်ႈမျၢတ်ႈ ၶုၼ်ၽီၶုၼ်သၢင်တင်းလၢႆ၊ ယွၼ်းပိုင်ႈၵုင်ႇၸဝ်ႈႁဝ်းၶဝ်ၼႆႉ တင်းလၢႆၼႆႉ မႃးၸွႆႈတႆးႁဝ်းဝႆးဝႆး၊ မႃးၸွႆႈၵူၼ်းမိူင်းတႆးႁဝ်းဝႆးဝႆး၊ မႃးၸွႆႈၵူၼ်းမိူင်းတႆးႁဝ်း ႁႂ်ႈလႆႈၵတ်းယဵၼ်ၶျၢမ်းသႃႇ မိူၼ်ၼင်ႇမိူင်းထႆး၊ ႁႂ်ႈမိူင်းတႆးႁဝ်း ၶိုၼ်ႈယႂ်ႇမႂ်ႇသုင် မိူၼ်ၼင်ႇမိူင်းထႆး၊ ႁႂ်ႈမိူင်းတႆးႁဝ်း ၵတ်းယဵၼ် မိူၼ်ၼင်ႇမိူင်းထႆး ၶၼ်ၶၼ်ဝႆးဝႆးၶႃႈၸဝ်ႈ။ သႃႇထုၶႃႈ သႃႇထုၶႃႈၸဝ်ႈ။ ၼႃႇ မိူဝ်ႈၼႆႉၼႆႉ လုင်းသြႃႇဢွၵ်ႇမႃးလၢတ်ႈ ၸွမ်းၼင်ႇလႆႈပၼ်ၵတိဝႆႉ ၵူၼ်းလဝ်ႈပၼ်တႆး ယွၼ်းမႃး ႁႂ်ႈလၢတ်ႈပၼ် မၢႆၽူင်းဢၼ်ၼဵတ်းၼဵတ်း။ ၶဝ်ၸဝ်ႈတေၵႂႃႇသိုဝ်ႉၵူၺ်းၼႃႇ၊ ၵႂႃႇသိုဝ်ႉတွင်ႇၵျီးႁႃႉ ယၢင်ႇၵုင်ႇႁႃႉ၊ ပိူၼ်ႈမီးငိုၼ်းၼမ်။ လုင်းသြႃႇမႃးလၢတ်ႈပၼ်ၼႃႇ၊ ၶိုၼ်းယွၼ်းသူးႁႂ်ႈမိူင်းတႆးႁဝ်း ၶိုၼ်ႈယႂ်ႇမႂ်ႇသုင် မိူၼ်ၼင်ႇမိူင်းထႆးၼႆႉၼႃႇ၊ ယွၼ်းသူးၸိူင်ႉၼႆၼႃႇ။ ပေႃးယွၼ်းပဵၼ်သထေးၼႆ လႆႈတႃႇၵေႃႉလဵဝ်ၵူၺ်း။ ပေႃးယွၼ်းတႃႇတင်းမိူင်းၼႆ ၵူႈသူယႂ်ႇ တႃႇမိူင်းတႆးတင်းမိူင်းဢဝ်ၼေႃႈ၊ ယွၼ်းႁႂ်ႈၶိုၼ်ႈယႂ်ႇ မိူၼ်ၼင်ႇမိူင်းထႆးၼႆႉ။ ႁူင်းယႃၵေႃႈၶႅမ်ႉ၊ ႁူင်းယႃၵေႃႈ မီးဢီႇယႃႇၸေး၊ မီးၶိူင်ႈမႆႉၶိူင်ႈမိုဝ်း ၶိုတ်းၵၢပ်ႈၶိုတ်းပၢၼ်၊ ႁူင်းယႃၵေႃႈၵျႃႉ။ ပေႃးၵူၼ်းယူႇဢမ်ႇလီၵိၼ်ဝၢၼ်ၵေႃႈ ၵႂႃႇယႃၵေႃႈလႆႈတမ်းၸႂ်ၼႃႇ။ ႁူင်းႁဵၼ်းၵေႃႈၶႅမ်ႉၼႃႇ၊ ႁူင်းႁဵၼ်းၵေႃႈၶႅမ်ႉ၊ ၶူးၵေႃႈၵတ်ႉ ၶူးၵေႃႈၶႅၼ်ႇ လွၼ်ႉၵေႃႈလၵ်းလႅမ်။ သဵၼ်ႈတႃႈသၢႆတၢင်းၵေႃႈလီၼႃႇ မိူင်းထႆးၼႆႉ။ ၵႂႃႇၶၢဝ်းမႆႈၵေႃႈ မၼ်းမီးလႅတ်ႇ မၼ်းမီးၽုၼ်ႇ၊ ၵႂႃႇၶၢဝ်းၽူၼ်ၵေႃႈ မၼ်းမီးၽူၼ် မၼ်းမီးဢုင်ၼႃႇ။ ၵႃးၵေႃႈၶႅမ်ႉ သဵၼ်ႈတၢင်းၵေႃႈၶႅမ်ႉ ၶွႆမိူင်းထႆးၵႄႈ။ ယွၼ်းႁႂ်ႈမိူင်းတႆးႁဝ်း ၶိုၼ်ႈယႂ်ႇမႂ်ႇသုင် မိူၼ်ၼင်ႇမိူင်းထႆးၼႆႉၵႄႈၼႃႇ။ ၵူၼ်းမိူင်းတႆးၵေႃႈ တေလႆႈၵျေႃႇ မိူၼ်ၼင်ႇထႆးၼႆႉ၊ ထႆးၶဝ်ၼႆႉ ၵျေႃႇၼႃႇၼေႃႈ။ မိူဝ်ႈၼႆႉ မႃးႁေႃးၼႄ မၢႆၽူင်းသထေးဢႃႉၼေႃႈ။ ၵမ်းၼႆႉတႄႉ မီးၵူၼ်းမႃးယွၼ်းတူၺ်းမၢႆၽူင်းၵေႃႈ တေတူၺ်းပၼ်ၼႆဢႃႉၼႃႇ။ ၵေႃႈ ပႆႇလိုၵ်ႉလူး တိုၵ်ႉ 10 မူင်းပၢႆ 10 ၼႃးထီးၵူၺ်း၊ ၵမ်းၵႃႈ 10 မူင်းပၢႆ 15 မိၼိတ်ႉၵူၺ်း။ ႁဵတ်းၵေႃႉၵၼ်တင်းဢိတ်းၼႃႇ၊ ႁဵတ်းၵေႃႉၵၼ်တင်းဢိတ်း။ လုင်းသြႃႇဢမ်ႇတၼ်း မိူဝ်ႈၵၢင်ဝၼ်းၵေႃႈ ပီႈၼွင်ႉမႃးသိုဝ်ႉမၢႆၽူင်း၊ ၵၢင်ၶမ်ႈသမ်ႉ ၶဝ်မႃးတႆႈတိၼ်တႆႈဢၢင်း ဝႃႈတေမႃး 9 မူင်း ဢမ်ႇတၼ်း ၵေႃႈလႆႈမႃးလိုၵ်ႉဢိတ်း။ ၵေႃႈတူၺ်းပၼ်ဢဝ်ၶႃႈ။ တႅမ်ႈမႃးၶႃႈၼႃႈ၊ တႅမ်ႈမႃးၶႃႈ။ ပေႃးဝႃႈတႅမ်ႈမႃး ပေႃးလုင်းသႃႇဢမ်ႇလႆႈလၢတ်ႈပၼ် တေႃႈလဵဝ်ၼႆႉၵေႃႈ လုင်းသႃႇတေၶိုၼ်းတႅမ်ႈပဵၼ်လိၵ်ႈတႆး ႁႂ်ႈလၢတ်ႈပၼ်ၼႃႇ။ မႃးၵူၺ်း မႃး 09403563006။ ဢၼ်ၼႆႉမၼ်းၶႅမ်ႉၶႃႈ၊ ဢၼ်ၼႆႉပႆႇၶႅမ်ႉ။ ၵႂႃႇႁႃမႂ်ႇၶႃႈၼႃႇ၊ ၵႂႃႇႁႃမႂ်ႇ။ ပေႃးၵႂႃႇသိုဝ်ႉမႂ်ႇၼႆ သုၼ်ဢဝ်တူဝ်လဵဝ်ၵူၺ်းၼႃႇ။ ၵႂႃႇသိုဝ်ႉမႂ်ႇၶႃႈ သုၼ်ဢဝ်တူဝ်လဵဝ်ၵူၺ်း။ ၵႂႃႇသိုဝ်ႉဢၼ်ၶႅမ်ႉၶႅမ်ႉၼႃႇ။ ဢၼ်ၼႆႉၵေႃႈ 0629266877။ ဢၼ်ၼႆႉလီ ဢၼ်ၼႆႉလီဝႃႈ။ 2992 ဢၼ်ၼႆႉၵေႃႈလီ၊ 26 ၵေႃႈလီ၊ 68 ၵေႃႈလီ၊ 66 ၵေႃႈမဵတ်ႉတႃႇလီ။ 877 ၼႆႉၵေႃႈပဵၼ်ၵူၼ်းသထေးၼႃႇ။ မႃးထႅင်ႈ 0995756737 373။ ဢၼ်ၼႆႉမၼ်းလီၶႃႈ လီၶႃႈ။ 73 ၼႆႉ ၺႃးၵႃးၽႃႇ လူတ်ႉၽႃႇၼႃႇၸႃႉ။ 7337 ၼႆႉ ၺႃးၵႃးၽႃႇ လူတ်ႉၽႃႇ။ ပေႃးၵႂႃႇၶိုၼ်ႈႁူင်းယႃၵေႃႈ သြႃႇဝုၼ်ႇၶဝ်ဢဝ်မိတ်ႈၽႃႇၼႃႇ၊ သြႃႇဝုၼ်ႇသြႃႇမႃႉၶဝ်ဢဝ်မိတ်ႈၽႃႇၼႃႇ၊ မေႃယႃၶဝ်ဢဝ်မိတ်ႈၽႃႇၼႃႇ။ ယႃႇပေၸႂ်ႉၶႃႈၼႃႇ၊ ပႅတ်ႈႁႂ်ႈၼႃႇ။ ပႅတ်ႈႁႂ်ႈ။ ၵႂႃႇႁႃမႂ်ႇၶႃႈ၊ ၵႂႃႇသိုဝ်ႉမႂ်ႇ။ 6776 ယႃႇပေဢဝ်၊ 1221 ယႃႇပေဢဝ်၊ 2772 ၵေႃႈယႃႇပေဢဝ်၊ 1881 ၵေႃႈယႃႇပေဢဝ်၊ 6776 ၵေႃႈယႃႇပေဢဝ်ၼႃႇ၊ 3773 ၵေႃႈယႃႇပေဢဝ်ၼႃႇ၊ 1221 ၵေႃႈယႃႇပေဢဝ်၊ 1331 ၵေႃႈယႃႇပေဢဝ်ၼႃႇ။ သိုဝ်ႉႁႂ်ႈသုၼ်မီးတူဝ်လဵဝ်ဝႆႉ ၵႂႃႇသိုဝ်ႉမႂ်ႇၶႃႈ။ ပေႃးၵႂႃႇသိုဝ်ႉမႂ်ႇၵေႃႈ ၼႆၶႃႈ 044170853 ဢၼ်ၼႆႉၵေႃႈဢမ်ႇလီ။ ပေႃးဝႃႈ မၢႆၽူင်းၼႆႉၼႃႇ မၢႆၸၢၵ်ႈလၢတ်ႈၼႆႉၼႃႇ သုၼ်ပိူၼ်ႈႁႂ်ႈမီးတူဝ်လဵဝ်ၵူၺ်းၼႃႇ၊ သုၼ်ႁႂ်ႈမီးတူဝ်လဵဝ်ၵူၺ်း။ ပေႃးသုၼ်ၼမ်ၼႆ မၼ်းပဵၼ်ၸိူင်ႉ ထူင်ႁူဝ်ႈ ထွင်းႁူဝ်ႈ ပုင်းႁူဝ်ႈ မိူၼ်ၼင်ႇ ႁိူဝ်းႁူဝ်ႈၼႃႇ၊ ႁိူဝ်းဢၼ်ၵႂႃႇၼိူဝ်ၼမ်ႉၼၼ်ႉ ပုင်းႁူဝ်ႈၼႆႉ ၵႂႃႇၼိူဝ်ၼမ်ႉလႆႈဝႃႈ ၼမ်ႉၶဝ်ႈၼႂ်းၼႃႇ။ ပေႃးပဵၼ်ထူင်ႁူဝ်ႈၵေႃႈ သႂ်ႇသင်လႆႈ လုတ်ႈတူၵ်း လုတ်ႈတူၵ်းတႄႉ။ ပေႃးပဵၼ်ထွင်းႁူဝ်ႈၵေႃႈ ပေႃးသႂ်ႇငိုၼ်းၵေႃႈ လူၼ်ႇလူင်း လူၼ်ႇလူင်းၼႆႉ ယၢတ်ႇတူၵ်း ယၢတ်ႇတူၵ်း။ ၵွပ်ႈပိူဝ်ႈၸိူင်ႉၼၼ် ပေႃးမၼ်းမီးသုၼ်ၼႆ မၼ်းပွင်ႇဢဝ်ဝႃႈၼႃႇ မၼ်းလီ။ မႃးထႅင်ႈ 0618939928 ၼႃႇ။ မၼ်းမီး 18 ၼႃႇ၊ မၼ်းမီး 18 ၵေႃႈ ဝႆႉသတိၼေႃႈ။ 1881 ၼႆႉ ဝႆႉသတိၼႃႇ။ ၸၢင်ႈၺႃးၵူၼ်းႁၵ်းလင်၊ ၸၢင်ႈၺႃးၵူၼ်းယိမ်ဢမ်ႇတႅၼ်း ၵူႈဢမ်ႇသူင်ႇ၊ ၸၢင်ႈၺႃးပိူၼ်ႈၵဝ်း ပိူၼ်ႈပႅတ်ႉ ပိူၼ်ႈလႅၼ်ၼႃႇ၊ လႆႈသတိ။ မႃးထႅင်ႈၵေႃႉၼေႃႈ 0885759298။ ႁႃမႂ်ႇၶႃႈလႄႈ ႁႃမႂ်ႇ ႁႃမႂ်ႇၶႃႈ။ မၼ်းမီးငိုၼ်း တူဝ်ငိုၼ်းမၼ်းပႃးႁႂ်ႈတူဝ်ၼႃႇ။ ပိူၼ်ႈတွင်ႈသိုဝ်ႉဢၼ်မီးတူဝ်ငိုၼ်းမၼ်းဢေႃႈ၊ တူဝ်ငိုၼ်းပဵၼ်ၵူႈ ပဵၼ်ၵူႈဝႆႉဢေႃႈ။ ဢၼ်ၼႆႉမၼ်းပႃးငိုၼ်းမႃးဢေႃႈ။ 063527768998 ဢမ်ႇလီၶႃႈ။ 27 ၵေႃႈဢမ်ႇလီ၊ 76 ၵေႃႈဢမ်ႇလီ၊ ၵေႃႈသိုဝ်ႉမႂ်ႇၶႃႈၼေႃႈ။ မႃးထႅင်ႈယဝ်ႉ 094 ၶိုၼ်ႈၵႂႃႇဢၢၼ်ႇတၼ်း 091704909 ဢၼ်ၼႆႉၵေႃႈဢမ်ႇလီၶႃႈ။ ပေႃးဝႃႈသုၼ်မီးသၢမ်တူဝ်ၼႃႇ ပေႃးၵႂႃႇသိုဝ်ႉၼႆ သုၼ်ဢဝ်တူဝ်လဵဝ်ၵူၺ်းၼႃႇ။ ပေႃႈမႄႈပီႈၼွင်ႉႁဝ်းၶဝ် ၵူႈၵေႃႉၵူႈၵူၼ်း လၢတ်ႈၵၼ်ၵူႈၵေႃႉၶႃႈ။ ပေႃးၵႂႃႇသိုဝ်ႉ သုၼ်ဢဝ်တူဝ်လဵဝ်ၵူၺ်း။ တႆးၵေႃႉၵၼ် ပီႈၼွင်ႉၵၼ် ၵူၼ်းႁူႉၸၵ်းၵၼ်ၼႃႇ လၢတ်ႈၼႄၵၼ်ၼႃႇ။ ယႃႇပေၶီႈထီႇ ပေႃးမေႃပိင်ႇၺႃႇၼႆ လူဝ်ႇလၢတ်ႈၵၼ်တိၵ်းတိၵ်း ယႃႇပေၶီႈထီႇလႃးလႃးၼႃႇ။ လၢတ်ႈၼႄၵၼ်တိၵ်းတိၵ်း ၵေႃႈႁဝ်းလၢတ်ႈဢဝ် ႁဝ်းပူၼ်ႉတႃႇဝုၼ်ႇႁဝ်းဢႃႉၼႃႇ။ ပေႃးႁဝ်းလၢတ်ႈဢဝ် ပုၼ်ႈၽွၼ်းႁဝ်းပူၼ်ႉဢႃႉ။ မၼ်းၶႂ်ႈယုမ်ႇၵေႃႈယုမ်ႇ မၼ်းၶႂ်ႈဢမ်ႇယုမ်ႇၵေႃႈယဝ်ႉ မၼ်းၶႂ်ႈဢဝ်ၵေႃႈဢဝ် ဢမ်ႇဢဝ်ၵေႃႈယဝ်ႉၼႃႇ။ ပေႃးႁဝ်းလႆႈလၢတ်ႈဢဝ်ၼႆ ဝၼ်းမႃး မၼ်းတေပဵၼ်ၸိူင်ႉႁဝ်းလၢတ်ႈၼၼ်ႉ။ ဝၼ်းမႃး မၼ်းတေယုမ်ႇၵေႃႉလဵဝ်မၼ်းၼႃႇ။ ဢေႃႈ ၸႂ်ႈတႄႉလူးၼႆ ပဵၼ်တႄႉလူးၼႆ ဝၼ်းၼၼ်ႉၶဝ်လၢတ်ႈၵဝ် ၵဝ်ၵေႃႈဢမ်ႇယုမ်ႇ။ မိူဝ်ႈလဵဝ်ၼႆႉ ပဵၼ်တႄႉလူးၼႆ မိူဝ်ႈလဵဝ်ၼႆႉ ၺႃးတႄႉလူးၼႆ ၼႆ ၶဝ်တေဝႃႈႁင်းၵူၺ်းၶဝ်။ တေႃႈလဵဝ်ၼႆႉ ႁဝ်းပဵၼ်ၵူၼ်းမီးတၢင်းႁူႉ ႁဝ်းလူဝ်ႇလၢတ်ႈ ဢၼ်ႁဝ်းႁူႉၼၼ်ႉ ႁဝ်းလၢတ်ႈတိၵ်းတိၵ်းဢႃႉ။ ၶႂ်ႈထွမ်ႇၵေႃႈထွမ်ႇ ဢမ်ႇၶႂ်ႈထွမ်ႇၵေႃႈယဝ်ႉ၊ ၶႂ်ႈယုမ်ႇၵေႃႈယုမ်ႇ ဢမ်ႇၶႂ်ႈယုမ်ႇၵေႃႈယဝ်ႉ ဢဝ်ၸႂ်ၸဝ်ႈဝႃႈၼႃႇ။ ၵူၺ်းၵႃႈ ႁဝ်းမီးပုၼ်ႈၽွၼ်း ႁဝ်းလူဝ်ႇလၢတ်ႈတိၵ်းတိၵ်း။ ပေႃးႁဝ်းလၢတ်ႈဝႆႉဢႃႉၼႆ ဝၼ်းမႃး ပေႃးၵႂႃႇပဵၼ် မၼ်းတေႁူႉၵေႃႉလဵဝ်မၼ်းၼႃႇ။ မၼ်းပေႃးၵႂႃႇၺႃးမႃး မၼ်းတေဝႃႈ ဢူဝ်း ၸႂ်ႈတႄႉလူးၼႆ ပဵၼ်တႄႉလူးၼႆ ဝၼ်းၼၼ်ႉ ပိူၼ်ႈဝႃႈၼႆၵေႃႈ ဢမ်ႇယုမ်ႇၼႃႇ ၼႆ တေဝႃႈၸိူင်ႉၼၼ် ဝႃႈႁင်းၵူၺ်းမၼ်း။ 0984598316 ဢၼ်ၼႆႉတႄႉ မၼ်းမီး 31 ဢႃႉ။ 3113 ၼႆႉၼႃႇ ၸႂ်မႆႈ ၸႂ်လမ်ငၢႆႈ တေႃးသယႂ်ႇ ၸႂ်ၵျၢမ်း ၸႂ်ပိတ်း ႁေႃႈၵႃး ႁေႃႈၸရိူဝ်ႇၸရႃႇ ႁေႃႈလူတ်ႉ ႁေႃႈၸရိူဝ်ႇၸရႃႇ ပေႃးတေႃးသဢွၵ်ႇမႃး ဢမ်ႇဝူၼ်ႉၼႃႈဝူၼ်ႉလင် ႁဵတ်းႁွတ်ႈလူင်းၵႂႃႇၼႃႇ။ 31 ၼႆႉ ဢမ်ႇလီၸႂ်ႉ။ 3113 ၼႆႉ တၢင်းလၢတ်ႈၵေႃႈ ဢမ်ႇၶႅမ်ႉ သူပ်းၵေႃႈ သူပ်းၵျၢမ်းၼႃႇ သူပ်းပဵၼ်ၽေးၼႃႇ။ မႃးထႅင်ႈၵေႃႉ 062 286 1935။ ဢၼ်ၼႆႉၶႅမ်ႉၵႄႈ ၶႅမ်ႉၵႄႈ ဢၼ်ၼႆႉလီၵႄႈ ဢၼ်ၼႆႉလီ ဢၼ်ၼႆႉမီးငိုၼ်း ဢၼ်ၼႆႉတႄႉ ၸႂ်ႉၵႂႃႇလႃႈၼေႃႈ။ 094 254 311 မီးလႃႈ ငိုၼ်းမီးၵႃႈလႂ် ယင်းပႃးငိုၼ်းႁႂ်ႈတူဝ်လူင် ၸဝ်ႈၸဝ်ႈ ငိုၼ်းၼႆႉ လူဝ်ႇပဵၼ်ၵူႈ ပဵၼ်ၵူႈၼႃႇ ႁႂ်ႈပႃးတူဝ်ငိုၼ်းမႃး။ ဢၼ်ၼႆႉပဵၼ်လိၵ်ႈတႆး ဢၼ်ၼႆႉ ၸၢမ်ငိုၼ်း ၸၢမ်ငိုၼ်းၼႃႇ ၸၢမ်ငိုၼ်း ၸၢမ်ၶမ်းၼႆလႄႈ ပၼ်ၼႆၵေႃႈ သႂ်ႇ ၸၢမ်ငိုၼ်း ၸၢမ်ငိုၼ်း ဢဝ်ၸၢမ်ငိုၼ်း ၸၢမ်ၶမ်းႁႂ်ႈလႄႈ 094 2947 566။ ဢၼ်ၼႆႉ ပဵၼ်ၵူၼ်းၵျေႃႇၵႄႈၼႆႉ 566 ၼႆႉ ၵျေႃႇဝႃႈၵျေႃႇ မဵတ်ႉတႃႇၵေႃႈလီ ဢၸုၼ်းၵေႃႈလီ တၢင်းႁၵ်ႉၵေႃႈလီ မေႃၵျေႃႇ မေႃပျေႃႇ ပေႃးႁဵတ်းၵၢၼ်ႁင်းၵေႃႈ မီးၵူၼ်းမႃးၸွႆႈ ပဵၼ်ဢုမ်ႇ ပဵၼ်ဢုမ်ႇ ပဵၼ်ၸုမ်း ပဵၼ်ၸုမ်းၼႃႇ ၶႅမ်ႉဢဝ် ဢၢၼ်ႇတၼ်းမၼ်းၶိုၼ်ႈၵႂႃႇဝႆႉၼႃႇ ၼႃႇ ဢၢၼ်ႇမၼ်းတၼ်းၶႃႈ ၸင်ႇၵွႆႈတူၺ်းပၼ်တၢင်းလင်ၼႃႇ မၼ်းၶိုၼ်ႈၵႂႃႇ ၶိုၼ်ႈဝႆးၼႃႇ မၼ်းၶိုၼ်ႈဝႆး။ ၶွပ်ႈၸႂ် ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ မႃးထႅင်ႈၶႃႈ 094 570 6752 ၼႃႇ။ ဢူဝ်ႇၶေႇ ဢူဝ်ႇၶေႇ မၼ်းလီၼႃႇ မၼ်းလီၶႃႈ မၼ်းလီ 70 ၵေႃႈဢမ်ႇလီ 06 ၵေႃႈဢမ်ႇလီ 67 ၵေႃႈဢမ်ႇလီ လႄႈၵေႃႈ မၼ်းမီးတူဝ်ငိုၼ်းႁႂ်ႈတူဝ်ၼႃႇ ငိုၼ်းၵေႃႈဢမ်ႇမီးႁႂ်ႈတူဝ် ငိုၼ်းၼႆႉပဵၼ်ၵူႈ ပဵၼ်ၵူႈဢႆႈ ငိုၼ်းၼႆႉ မၼ်းၸင်ႇတူဝ်မီးငိုၼ်းၼႆႉ တွႆႇၵၼ်သွင်တူဝ် သွင်တူဝ် ဢၼ်ၼၼ်ႉ သၢမ်တူဝ်ၵေႃႈမီး တူဝ်မီးငိုၼ်းၼႆႉ ဢၼ်ၼႆႉမၼ်းမီး ဢဝ်ပႅတ်ႈႁႂ်ႈလႄႈ ၵေႃႈသိုဝ်ႉမႂ်ႇၼႃႇ ၵေႃႈသိုဝ်ႉမႂ်ႇ။ 094 368 1398 ၼႃႇ ဢဝ်ပႅတ်ႈႁႂ်ႈၼႃႇ 81 ၵေႃႈမီး 13 ၵေႃႈမီး မၼ်းလီၶႃႈၼႃႇ ၵေႃႈႁႃသိုဝ်ႉမႂ်ႇလႄႈ ပိူၼ်ႈၶၢႆၼမ်ၼႃႇ ဢၼ်လီလီၵေႃႈၼမ်ၼႃႇ လုင်းသြႃႇၵေႃႈၶၢႆ လုင်းသြႃႇၶၢႆ ၼိုင်ႈဢၼ်ၼႆႉ 2000 2000 ၼႃႇ 1500 ၵေႃႈမီး 2000 ၵေႃႈမီး 3000 ၵေႃႈမီး 6000 ၵေႃႈမီးၼႃႇ မႃးသိုဝ်ႉတီႈလုင်းသြႃႇၵေႃႈလႆႈၼႃႇ။ သိုဝ်ႉဢၼ်ၶႅမ်ႉၶႅမ်ႉ 088 133 0460 လီၶႃႈ လီ လုင်းသြႃႇၵႅမ်ႇဢၢၼ်ႇၸိုဝ်ႈၼႆဝႃႈႁိုဝ်ၼႆႉ ဝဵၼ်းၵမ် ဝႃႈႁိုဝ်ႁူႉၼႃႇ ပိုၼ်းတိုၼ်းလီလၢႆးၶႃႈ 062 884868 ဢၼ်ၼႆႉတႄႉလီဢႃႈ ဢၼ်ၼႆႉလီၶႃႈ ဢၼ်ၼႆႉလီဢႃႈ လီတႄႉတႄႉၼႆႉတႄႉ လုင်းသြႃႇၵေႃႈၸႂ်ႉ 68 68 ၼႆႉလီၼႃႇ 6 ပွင်ႇဝႃႈငၢႆႈ 8 ပွင်ႇဝႃႈသထေးၼႃႇ ပဵၼ်သထေးငၢႆႈၼႃႇ ဢၢၼ်ႇတၼ်းၶိုၼ်ႈၵႂႃႇ 061 975 6193 ၼႃႇ ပေႃးမီး 93 ယူႇတၢင်းပၢႆၼႆႉ ပဵၼ်ၵူၼ်းသူပ်းဝႆး ပဵၼ်ၵူၼ်းၸႂ်ဝႆးၼႃႇ မၼ်းၵေႃႈလႆႈ ၸႂ်ႉလႆႈ ၸႂ်ဝႆးသူပ်းဝႆး ၵူၼ်းမီး 93 ၼႃႇ ပၢႆပဵၼ် 93 ၼေႃႈ 93 39 ၼႆႉ သူပ်းဝႆး ၸႂ်ဝႆးၼႃႇ။ ၼမ်ႉႁွမ်ၼႃႇ ၼမ်ႉႁွမ် 063 987 987 လႄႈၵေႃႈ 9836 ၼႃႇ ၸႂ်ႈလႄႈဝႃႈ ၸႂ်ႈၼႆၵေႃႈလႆႈၼႃႇ 7887 ၼႆႉ မီးငိုၼ်းၼႃႇ 7887 ၼႆႉ ပေႃးတိုၵ်ႉတေဢၢၼ်ႇၼႆႉ မၼ်းၵေႃႈၶိုၼ်ႈၵႂႃႇၼႆ ဢၢၼ်ႇတၼ်းဢႃႈၼေႃႈ။ 094 6433 981။ 81 ၼႆႉ မၼ်းလီ ၵေႃႈႁႃသိုဝ်ႉမႂ်ႇႁႂ်ႈၼႃႇ ၵဵင်ၶမ်း။ 0947365841 ၼႃႇ။ ဢၼ်ၼႆႉမၼ်းလီ မၼ်းမီး 73၊ 73 37 ၼႆႉ ပိူၼ်ႈႁၵ်ႉ ပိူၼ်ႈဢႅတ်ႉလူၼႃႇ။ ဢဝ်ပႅတ်ႈႁႂ်ႈ ၵေႃႈသိုဝ်ႉမႂ်ႇၼႃႇ။ ၵႂႃႇႁႃမႂ်ႇၶႃႈ ၵႂႃႇႁႃမႂ်ႇ ႁႃတူဝ်လီလီၼႃႇ ႁႃတူဝ်လီလီ။ ဢူဝ်ႇၶေႇ ၵႃႈၼႆႉၵွၼ်ႇၼႃႇ မိူဝ်ႈၼႆႉ လိုၵ်ႉၵေႃႈၼႃႇ ၼွၼ်းၵွၼ်ႇ မိူဝ်ႈၽုၵ်ႈၵေႃႈ ႁူပ်ႉၵၼ်မႂ်ႇလႄႈၼႃႇ။ မိူဝ်ႈၼႆႉၼႆႉ 10 မူင်းပၢႆဢႃႇ ပိူၼ်ႈလူဝ်ႇလႆႈ မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉႁဝ်းၶဝ် ၵူႈၵေႃႉၵူႈၵူၼ်း ၽူႈပၼ်ႁႅင်း ၽူႈမႃးတူၺ်း တႆးၵေႃႉတင်းသဵင်ႈၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ။ ယွၼ်းသူးႁႂ်ႈၶိုၼ်ႈယႂ်ႇမႂ်ႇသုင်ၵူႈၵေႃႉၶႃႈ။ ႁႂ်ႈမၢၵ်ႈႁႂ်ႈမီး ႁႂ်ႈမီးငိုၼ်းမီးၶမ်းၼမ်ၼမ် ႁႂ်ႈယူႇလီၵိၼ်ဝၢၼ် ဢသၢၵ်ႈယိုၼ်းယၢဝ်း ႁႂ်ႈလွတ်ႈၽေးလွတ်ႈယၢၼ်ႇ ၽေးၵၢင်းယၢၼ်ႇၵၢင်း ႁႂ်ႈမီးပိင်ႇၺႃႇၼမ်ၵူႈၵေႃႉ ႁႂ်ႈလၵ်းလႅမ်ၵူႈၵေႃႉ ႁႂ်ႈပိင်ႇၺႃႇတူဝ်းတွၼ်းၵူႈၵေႃႉ ႁႂ်ႈငိုၼ်းၶမ်းၼမ်ၵူႈၵေႃႉ ႁႂ်ႈပဵၼ်သထေးလူင်ၵူႈၵေႃႉ ႁႂ်ႈပဵၼ်သထေးလူင် ႁႂ်ႈပဵၼ်ပေႃႈလဵင်ႉပိူၼ်ႈ ႁႂ်ႈပဵၼ်မႄႈလဵင်ႉပိူၼ်ႈ ႁႂ်ႈပဵၼ်ၽူႈၼမ်းပိူၼ်ႈ ႁႂ်ႈပဵၼ်ၵူၼ်းလူင်ပိူၼ်ႈ ႁႂ်ႈၵုသူဝ်ႇၵၢမ်ႇလီ ၵျူဝ်းလီ လၢပ်ႈလီၼႃႇ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၼွၼ်းၵွၼ်ႇၼႃႇ မႃးၽူပ်ႉၵၼ်မႂ်ႇၼေႃႈ။